မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2021 ၶႃႈ။ ၼႂ်းတွၼ်ႈႁူဝ်ၶမ်ႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးတူၺ်းငဝ်းလၢႆးလွင်ႈၵၢၼ်ငိုၼ်းၵၢၼ်တွင်း တီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈတေပဵၼ်တီႈယေးငိုၼ်းၶႃႈၼေႃႈ တီႈ ATM ၼႆၸိူဝ်းၼႆႉ လႆႈႁၼ်ၵူၼ်းတင်းၼမ်တင်းလၢႆၶႃႈၼႃႇ ပိူဝ်ႈတႃႇၵႂႃႇၵူတ်းငိုၼ်း ၵႂႃႇဢဝ်ငိုၼ်း ၵႂႃႇထွၼ်ငိုၼ်းၵၼ်ၼႆၼေႃႈ။ ၶႃႈ ၵဵဝ်ႇၵပ်းပႃးလွင်ႈၵၢၼ်ငိုၼ်းၵၢၼ်တွင်းၼႆႉသေ ၾၢႆႇသိုၵ်းၶဝ်သမ်ႉဢွၵ်ႇပိူင်သင်သင်ၸိူင်ႉႁိုဝ်မႃးၼႆ ႁဝ်းမႃးထွမ်ႇတူၺ်းၼေႃႈ။ ဢေႃႈၶႃႈ ၼႆႉၵေႃႈ ယေးငိုၼ်းၵၢင်မိူင်းႁူမ်ႈတုမ် ဢၼ်ယူႇၾၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ယၢမ်းလဵဝ်ၼၼ်ႉ ပိုၼ်ၽၢဝ်ႇႁွင်ႉဢဝ်ၵူၼ်းမိူင်းၵႂႃႇၾၢၵ်ႇငိုၼ်းၼႂ်းယေးငိုၼ်းၼႆၶႃႈဝႃႈ။ ဝၼ်းထီႉ 27 လိူၼ်ထူၼ်ႈ 4 ပီ 2021 လိူၼ် 5 လွင်ႈ 1 ၶမ်ႈ ပီတႆး 2115 ၼီႈၼႆႉ တႃႇႁႂ်ႈငိုၼ်းဢၼ်မီးၼႂ်းမိုဝ်းၵူၼ်းမိူင်း ပေႃးတေလွတ်ႈၽေးလႄႈ မီးလွင်ႈႁူမ်ႇလူမ်ႈၼၼ်ႉ ဝႃႈၼႆသေ ယေးငိုၼ်းၵၢင်မိူင်းႁူမ်ႈတုမ် ဢၼ်ယူႇၾၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ယၢမ်းလဵဝ် လႆႈပိုၼ်ၽၢဝ်ႇ ႁဵၵ်ႈႁွင်ႉဢဝ်ၵူၼ်းမိူင်း ႁႂ်ႈၵႂႃႇၾၢၵ်ႇငိုၼ်းဝႆႉတီႈယေးငိုၼ်း ဝႃႈၸိူင်ႉၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ ငဝ်းလၢႆးယၢမ်းလဵဝ်ၼႆႉ ၵူၼ်းမိူင်းၵုမ်ႇလႆႈမႆႈၸႂ်ၸွမ်းငိုၼ်းဢၼ်မီးယူႇဝႆႉတီႈၼႂ်းမိုဝ်း ၵူဝ်ဢမ်ႇမီးလွင်ႈလွတ်ႈၽေးလႄႈ ဢမ်ႇမီးလွင်ႈႁူမ်ႇလူမ်ႈ။ ယွၼ်ႉၼၼ် တႄႇဢဝ်ဝၼ်းထီႉ 3 လိူၼ်ထူၼ်ႈ 5 ပီ 2021 လိူၼ်ထူၼ်ႈထီႉ 5 ၼႆႉၵႂႃႇၶႃႈၼေႃႈ တႃႇလွင်ႈလွတ်ႈၽေးသေ ဢဝ်ငိုၼ်းၸိူဝ်းၼၼ်ႉမႃးၾၢၵ်ႇဝႆႉတီႈယေးငိုၼ်းၵၢင်ၼႆလႆႈၼႆလႄႈ တေႁပ်ႉပိုတ်ႇပၼ်ပႃးမၢႆယေးငိုၼ်းဢၼ်မႂ်ႇ ဝႃႈၸိူင်ႉၼႆ။ သင်ဝႃႈပီႈၼွင်ႉၵူၼ်းမိူင်းၶိုၼ်းၶႂ်ႈဢဝ်ငိုၼ်းၼႂ်းမၢႆယေးငိုၼ်းဢၼ်မႂ်ႇၼၼ်ႉ ဢွၵ်ႇၶိုၼ်းၼႆၵေႃႈ ဢမ်ႇမီးၶေႃႈႁၢမ်ႈသင်သေ ဢဝ်ဢွၵ်ႇလႆႈၶိုၼ်းတင်းမူတ်း ၸွမ်းၼင်ႇတင်းၼမ်ဢေႇ ဢၼ်သႂ်ႇဝႆႉၼႂ်းယေးငိုၼ်းၽႂ်မၼ်းလႄႈ ၶေႃႈႁၢမ်ႈၼႂ်းၵၢၼ်ဢဝ်ငိုၼ်းဢွၵ်ႇဢၼ်မီးဝႆႉ ဢွၼ်တၢင်းၸိူဝ်းၼၼ်ႉၵေႃႈ လႆႈဝၢင်းၽႅၼ်တႃႇတေလူတ်းယွမ်းယူႇ ဝႃႈၼႆ။ ဝၢႆးသိုၵ်းမၢၼ်ႈၸႂ်ႉလၢႆးၵျၢမ်း ၸႂ်ႉၶိူင်ႈယိပ်းၵွင်ႈၵၢင်ႇသေ ယိုတ်းဢမ်ႇၼၢတ်ႈလူင်ပွင်ၸိုင်ႈၵူၼ်းမိူင်းၵႂႃႇယဝ်ႉၼၼ်ႉ ၵူၼ်းမိူင်းဢမ်ႇမီးလွင်ႈယုမ်ႇယမ်ယေးငိုၼ်းသေ ၶတ်းၸႂ်ဢဝ်ငိုၼ်းဢၼ်သႂ်ႇဝႆႉၼႂ်းယေးငိုၼ်းၼၼ်ႉ ဢွၵ်ႇႁင်းၽႂ်ႁင်းမၼ်း တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈယေးငိုၼ်းၼႆႉၶႃႈၼႃႇ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၾၢႆႇသိုၵ်းတႄႉၵေႃႈ ႁဵၵ်ႈႁွင်ႉႁႂ်ႈၵူၼ်းမိူင်းၼႆႉ ဢဝ်ငိုၼ်းၵႂႃႇၾၢၵ်ႇ ၵႂႃႇသႂ်ႇဝႆႉၼႆၼၼ်ႉၼႃႇၼေႃႈ။ ၾၢႆႇၵူၼ်းမိူင်းတႄႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 28 ၼႆႉၵေႃႈ ယင်းတိုၵ်ႉဢွၼ်ၵၼ်ၵႂႃႇဢဝ်ငိုၼ်းယူႇတိၵ်းတိၵ်းၶႃႈၼေႃႈ ၵႂႃႇဢဝ်ငိုၼ်းယူႇတိၵ်းတိၵ်း ဢဝ်ငိုၼ်းတီႈၼႂ်းပၢၼ်ႇၼႂ်းႁၢင်ႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၵႂႃႇပႂ်ႉၶႃႈၼေႃႈ ၵႂႃႇပႂ်ႉၸွမ်း ATM ၵႂႃႇပႂ်ႉၸွမ်းယေးငိုၼ်းၼႆႉ ၵူၼ်းသမ်ႉပေႃးၵိုၼ်းလူင်ဝႆႉၶႃႈ။ ၼႆႉၵေႃႈပဵၼ်ငဝ်းလၢႆးလွင်ႈၵၢၼ်ငိုၼ်း ၼႂ်းဝၼ်းမိူဝ်ႈၼႆႉ တီႈၼႂ်းမိူင်းႁူမ်ႈတုမ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈမႃးတူၺ်း တင်ႈတႄႇသိုၵ်းယိုတ်းဢႃႇၼႃႇမႃးၼႆႉၼႆ ဢၼ်ပဵၼ်ယေးငိုၼ်းၶႃႈၼေႃႈ ပိၵ်ႉၽွင်ႈပိုတ်ႇၽွင်ႈ ပိၵ်ႉၽွင်ႈပိုတ်ႇၽွင်ႈ ၵမ်ႈၼမ်တႄႉၵေႃႈပိၵ်ႉၼၼ်ႉၼႃႇၼႆ ၵူၼ်းမိူင်းၼႆႉၵေႃႈမႆႈၸႂ်ၶႃႈၼေႃႈ ငိုၼ်းၼႂ်းယေးပၢၼ်ႇတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇ။ ၵွပ်ႈၼၼ်လႄႈ ဢွၼ်ၵၼ်ၵႂႃႇၵူတ်းဢဝ်တီႈ ATM ၶႃႈၼေႃႈ။ ပေႃးဝႃႈၵႂႃႇဢဝ်တီႈတိုၵ်း ATM ၼႆ ပိူၼ်ႈၵေႃႈသမ်ႉမၵ်းမၼ်ႈဝႆႉၼႃႇၼေႃႈ ဝႃႈၼိုင်ႈၵေႃႉၼႆႉတႄႉ ဢမ်ႇလႆႈဢဝ်ပူၼ်ႉၵႃႈၼၼ်ႉၵႃႈၼႆႉၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈသမ်ႉတေလႆႈႁၼ်ထႅင်ႈဝႃႈ မၢင်ၵေႃႉၼႆႉ ဢမ်ႇႁဵတ်းဝႆႉဝႂ် ATM ၼေႃႈ။ ပေႃးဢမ်ႇႁဵတ်းဝႆႉဝႂ် ATM ၼႆၵေႃႈ ဢမ်ႇၸၢင်ႈဢဝ် ၵႃႈလႆႈပႂ်ႉယေးငိုၼ်း လုမ်းယေးငိုၼ်းပိုတ်ႇၼႆၶႃႈၼႃႇ။ ပေႃးလုမ်းယေးငိုၼ်းပိုတ်ႇၼႆ ၶဝ်ၵေႃႈသမ်ႉမၵ်းမၼ်ႈဝႆႉထႅင်ႈၶႃႈၼေႃႈ ဝႃႈတေဢမ်ႇလႆႈပူၼ်ႉၵႃႈၼၼ်ႉၵႃႈၼႆႉ တေပဵၼ်ဝႆႉႁဵတ်းၼႆ ႁဵတ်းၼၼ်ၼႃႇၼေႃႈ။ ပေႃးဝႃႈတီႈဝၢၼ်ႈလႂ်ဢိူင်ႇလႂ် ယေးငိုၼ်းတီႈၼႆႈပိုတ်ႇယဝ်ႉၼႆၵေႃႈ ၵူၼ်းၼႆႉၵေႃႈဢွၼ်ၵၼ်ၶႃႈၼေႃႈ ၵႂႃႇပႂ်ႉတီႈယေးငိုၼ်းၼႆႉ တင်းၼမ်တင်းလၢႆ ၵူၼ်းသမ်ႉပေႃးၵိုၼ်းလူင်ဝႆႉၼႆၶႃႈၼႃႇ ပိူဝ်ႈတႃႇတေပႂ်ႉထွၼ်ဢဝ်ငိုၼ်းတူဝ်ၸဝ်ႈၵဝ်ႇ ဢၼ်ၾၢၵ်ႇဝႆႉတီႈၼႂ်းယေးငိုၼ်းၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ မႃးဢုပ်ႇဢူဝ်းလၢတ်ႈၼႄပၼ်ပီႈၼွင်ႉၶႃႈ ၸိူင်ႉၼင်ႇၼႆၶႃႈၼေႃႈ ၼႂ်းတွၼ်ႈၶွင်ၵၢၼ်ငိုၼ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ၼင်ႇႁိုဝ်ပေႃးတေႁပ်ႉထွမ်ႇငဝ်းလၢႆးၶိုတ်းတၼ်းလႆႈၸွမ်းၵူႈမိူဝ်ႈဝၼ်း ပေႃးဝႃႈမီးလွင်ႈလၢၵ်ႇလၢႆးသင် တေမႃးဢုပ်ႇၶႆႈၼႄပီႈၼွင်ႉႁဝ်းၶႃႈၼၼ်ႉၼႆၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈ။ ယိၼ်းၸူမ်းၶႃႈဢေႃႈ မႂ်ႇသုင်ၶႃႈ။